ၸွင်ႇသူတၼ်းတွင်း ယႃႇပေၵဵပ်းၶူဝ်းပီႈတၢမ်ဢွင်ႇ ႁဵတ်းပဵၼ်မၢဝ်ႇၵႄႇဝႃႈ။ သဝ်းၵႂႃႇလႅဝ်ၼၼ်ႉ ႁဵတ်းၼၼ်ၼႃႇ။ မိူဝ်ႈၵႆႈၼႆႉ ၶွင်ပိူၼ်ႈမီးမႃး မီးၽူႈယိင်းၼႃႇ ၼွၼ်းတီႈႁိူၼ်းၶဝ် ဢၢင်ႇဢၢပ်ႇၼမ်ႉၵေႃႈ သမ်ႉမီးသိၼ်တူင်ႇမႂ်ႇဝႃႈ။ ပီႈၸၢႆးၸၢမ်ႇဢွင်ႇဢိူၺ်း ၸွင်ႇသူမီးသိၼ်ၼႆႉ မီးၸွင်ႇၵဝ်မီးမေးၼႆႉ ၼႆၶႃႈဝႃႈ။ ၸၢမ်ႇၶႄႇၼွင်ႉႁဝ်း ၶႂ်ႈဢၢပ်ႇၼမ်ႉဢိူၵ်ႇ ပေႃးၼၼ် တေလႆႈႁဵတ်းႁိုဝ်ၼႆႉ မၼ်းၵေႃႈ မိူင်းၵမ်းၼိုင်ႈ ၵႅၼ်ႇၸိၵ်းၵူႈၵွင် ပဵၼ်ၸိူင်ႉၼႆ ၶွင်ၽူႈၽၢၼ်လုၵ်ႈၽၢၼ်မီး ၼႆႉၵေႃႈ ၼွင်ႉ ပီႈၸၢင်ႈသမ်ႉ တိူင်ႇပၢင်ၶႃႈလၢတ်ႈၵေႃႈၸိုင် တီႈၵမ်းၼိုင်ႈမႃး သမ်ႉၸႂ်ၵႂၢင်ႈ ၼေႃႈ ၼႆႉ ပေႃးလႆႈမိူဝ်းပႃႇႁိၼ် သိၼ်လူင်ပီႈၼၢင်း ၸႅင်ႈဝႃႈၼႆၼႃႇ။ ၵမ်းၼႆႉၵေႃႈ ပေႃးတေဝူၼ်ႉၵႂႃႇ ဝူၼ်ႉၶိုၼ်းၼႆၼေႃႈ။ မီးၵူၼ်းၸၢႆးၵေႃႈပႆ မီးၵူၼ်းၸၢႆးၵေႃႈဢမ်ႇလႆႈ မီးၵူၼ်းယိင်းၵူၺ်းၵေႃႈဢမ်ႇလႆႈ ၼင်ႇၵဝ်ႇဢႃႈ။ ၼႆႉၵေႃႈ ပီႈၸၢမ်ႇဢွင်ႇလူင်ၼႆႉ မၼ်းၵႂႃႇၵိၼ်ယႃႈမၢၵ်ႇၶိူဝ်မႃးတၢင်းဢၼ်လႂ်ၼႆႉၼႃႇ။ ဢလႃး ၵေႃႉလႂ်ၵေႃႈ မၼ်းဢဝ်ၶႂ်ႈၸိုင် ပဵၼ်မႃးၶဵတ်ႇမႃးယွႆႈ။ ၼႆႉၵေႃႈ ၼႃႇဝႃႈ ပီႈႁဝ်းတႄႉၼေႃႈ ယူႇႁိမ်းၼႂ်းလွမ်တူၺ်း ဢူၺ်း ပီႈၸၢမ်ႇဢွင်ႇၶဝ်တႄႉၼေႃႈ ၶိုၼ်ႈမႃး ယႂ်ႇသုင်ၶိုၼ်ႈမႃး ၵူႈဝၼ်း ၵူႈဝၼ်း ယဝ်ႉတၢႆၵေႃႈ ၶႄႉထၢင်ႇ ဢမ်ႇမီးၵေႃႉသေလၢႆယဝ်ႉယူႇၼေႃႈ။ ၼႆႉၵေႃႈ ပိူၼ်ႈဝႃႈ ပဵၼ်ၵႆႇၼိုင်ႈၶူၼ် ပဵၼ်ၵူၼ်းၼိုင်ႈၸၢတ်ႈ ယႃႇႁႂ်ႈလွတ်ႈၵႃႇမေႇသုသိတ်ႉၸႃႇ ဝႃႈပိူၼ်ႈဝႃႈၼႃႇ။ ပေႃးမၼ်းလွတ်ႈသိတ်ႉၸႃႇ ၵႃႇမၼၢင်းယိင်းၵေႃႈ မၼ်းတိုၵ်ႉၼႅၼ်ႈၼႃႇယဝ်ႉ မၼ်းပီႈၸၢမ်ႇဢွင်ႇၶဝ်ယဝ်ႉၼႃႇ လႄႈ ပႆတီႈၼႃႈ ဝႆႉၵႃႈႁဝ်းၵေႃႈ ၵႂၢမ်းယဝ်ႉၵႂၢမ်းမႃး ယဝ်ႉတေပေႃးယဝ်ႉၼႃႇ တေပေႃး ၼႆႉၵေႃႈ မႃးၽုၵ်ႇမႃးသေၵွၼ်ႇ ပႃးပိူဝ်ႈမၼ်းၸဝ်ႈပႆပၢင်ႇဢႃႈ ဢၼ်ပီႈၼွင်ႉၶဝ် ႁဵတ်းပဵၼ်ၶႅဝ်ထီႇလီတၢင်ႇသၢၵ်ႈ တၼ်းယိၼ်းၸူးၼွင်ႉမႃး တီႈမိူင်းၸဝ်ႈၸမ်ႁိုဝ်လႅင်း ၸွင်ႇၶိုၼ်းၵႄႈၶၢၼ် ပျေႃႇၵူၺ်းၵၼ်ၼေႃႈ။ မိူဝ်ႈလဵဝ် တီႈႁဝ်းၵူၼ်းယွင်ႈ ၵူၼ်းယွင်ႈၼႅၼ်ႈၼႃႇၼႃႇ ဢဝ်ၶႃႈၵေႃႈ ၶိုၼ်ႈၵေႃႈၶႅင်ယူႇၼႆႉၼေႃႈ။ ၸဝ်ႈဝႃႈ ပိူၼ်ႈဝႃႈ ပေႃးၸုၵ်းၼႅၼ်ႈဢႃးလၢဝ်း ဢဝ်ဢဵၼ်တွင်ၼွင်ႉႁဝ်းသေ မီးၵေႃႉမိူၼ်ဝၼ်း ဢမ်ႇလႆႈဝူၼ်ႉၸႂ်ၸႂ်။ ဝႆႉၵႃႈပေႃးတၢႆ ၵႂႃႇပႅတ်ႈၽၢၵ်ႇၼိုင်ႈ ဢမ်ႇမီးၵေႃႉႁႃလဵင်ႉ တေလႆႈႁဵတ်းၶိူဝ်း ၸၢင်ႈၶိူဝ်းၼွင်ႉသူၵေႃႈ ၶၢၼ်ၶိူဝ်းလွႆးလွႆး။ ၼႆႉၵေႃႈ ပိူၼ်ႈပီႈၼွင်ႉမိူင်းမုၵ်ႉၶဝ် ၸဝ်ႈႁဵတ်းပွႆး ပွႆးၼေႃႈ ပွႆးသတၢင်ႇၵွတ်ႇဢွၵ်ႇဝႃႈ ဢလူဝ်းပွႆးၼၼ်ႉ တေဝႃႈၶဝ်ၸဝ်ႈၼေႃႈ ၸွႆႈမႃး ႁပ်ႉဢဝ်လွင်ႈတႃႇၼတၢင်းၼူသူၸဝ်ႈ မၼ်းပီႈသေတႄႉ ယူႇဝႃႈပျေႃႇပတၼ်းပွႆးၼၵ်းသႃႇ ၽီယဝ်ႉၼႆၼႃႇ။ ၼႆႉၵေႃႈ မိူဝ်ႈပီၵၢႆၵေႃႈ ပူၼ်ႉၵႂႃႇပွၵ်ႈၼိုင်ႈယဝ်ႉ၊ ပီၼႆႉၵေႃႈ တေပူၼ်ႉထႅင်ႈမႃးၽုၵ်ႈယဝ်ႉ။ ၽႂ်ၵေႃႈဢမ်ႇၵျဵတ်ႈၼႆၼေႃႈ တၢမ်လွင်ႈၶိူဝ်းသူၼႆႉ။ ၵမ်းၼႆႉ ၶိုၼ်းလၢတ်ႈတႃႇၸဝ်ႈၵဝ်ႇဝႃႈ လႆႈ 1 ပီလၢၼ်ႉၶႂၢင် 2 ပီလၢၼ်ႉမႃးၵေႃႈ ဢမ်ႇၸၢင်ႈမီးၽႂ် တေသမ်ႉမီးမဵတ်ႉတေႃးသၽေႃး ၽႂ်ၸႂ်ႁဝ်း။ ၼႆႉၵေႃႈ ၵမ်းၼႆႉ ယဝ်ႉၵႂႃႇ ဢွၵ်ႇၵႂႃႇ သေၶွင်ႇသေၶႃႈ ယဝ်ႉၼႃႇ တွၼ်ႈတႃႇဢွၵ်ႇၵႂႃႇ ပီတီႈမႃး ပီႈၼွင်ႉပွႆးၸႃး မီးၶဝ်ႈမီးငိုၼ်းဝႃႈ မီးလူတ်ႉမီးၵႃး မီးႁႆႈမီးၼႃး ၵႃႈတင်းသဵင်ႈဝႃႈ ယႃႇပေမီးလိုမ်း ဢီႈၸၢမ် ၶိူဝ်းမိူဝ်းၵေႃႈ ႁဝ်းတႄႉ တိုၼ်းၼမ်လိုမ်းလႆႈၼေႃႈ။ ပီႈၼွင်ႉသၢင်ႈမိူင်း ၽူႈၶဝ်လဵင်ႉႁဝ်း ၶဝ်ႈၽၵ်းဝၢၼ်ၼႃႇ ၼႆၼႃႇ။ ၼႆႉၵေႃႈ တူၺ်းၵႂႃႇၶႃႈလူး ၵွပ်ႈပိူဝ်ႈ ဢမ်ႇယၢမ်ႈလႆႈၵိၼ်ၽၵ်းဝၢၼ်ၶႃႈၼႃႇ။ မိူဝ်ႈဝႃးၼႆႉ ပီႈၼွင်ႉမိူင်းမုၵ်ႉၶဝ် လဵင်ႉႁဝ်းၶဝ်ႈဝၢၼ်ပႃမၼ်း လဵင်ႉႁဝ်းၼိူဝ်ႉမူတွင်ႉယၢၼ် ႁၼ်ႁဝ်းၼွင်ႉၵေႃႈ ပိၼ်ႇမေႃပီႈ။ ဢလႃး ၸေႇတၼႃႇလွင်ႈပီႈၼွင်ႉ သၢင်ႈမိူင်းမုၵ်ႉၶဝ်ၼႆႉ ၵိုင်ႇတၢၼ်ႇယူႇ သူၸဝ်ႈပဵၼ်ၸဝ်ႈၵူၼ်းမီး ဢလေႃး သူလဵင်ႉၶဝ်ႈလဵင်ႉၽၵ်း ၸိူင်ႉႁိုဝ်ၵေႃႈ မၼ်းၵႅၼ်ႇဝၢၼ်ၼေႃႈ မၼ်းဝၢၼ် ႁဝ်းၼွင်ႉၵေႃႈ ပဵၼ်လိုမ်းပႅတ်ႈတၢင်းၽၢၼ်ၼၼ်ႉလႄႈၼႃႇ။ ၼႆႉၵေႃႈ ပေႃးပီတဵမ်မႃး ၼႆႉၸိုင် ၽြႃးပဵၼ်ၸဝ်ႈ ဝႆႉၵႃႈဝႆႉၶႃႈ ဢိတ်းၼိုင်ႈၼေႃႈ။ ၼႆႉၵေႃႈ ပေႃးပီတဵမ်မႃး ပေႃးမႃးယႃႈၸဝ်ႈသြႃႇတေႃႇလႄႈ ၶႃႈတေၶိုၼ်းမိူဝ်းၼႃႈ။ လႆႈလူင်းၵျွင်း ၼႆႉပေႃးပီႈၸႂ်ဝႃႈ ၶႃႈဢမ်ႇလႆႈဢဝ်သေ မွၵ်ႇယႃႈၶဝ်ႈတႅၵ်ႇဝႃႈ ဢဝ်သေငိုၼ်းဝေႇယတၼႃႇ မႃးလူႇသေလႄႈ မႃးလွင်းဢေႃႈ ၶႃႈႁဝ်းၵေႃႈ ဢဝ်ၶေႃႈသူင်ႇလႄႈၵႂၢမ်း ၼႆႉမႃးဝၢင်းၵႂၢင်ႈတီႈၵျွင်း ၸဝ်ႈႁဝ်းၵေႃႈၼေႃႈ ၸဝ်ႈႁဝ်းၵႄႇၼပ်ႉၼႄ ၸႂ်ၶႃႈၼႃႇ ၼႆႉၵႂႃႇၶႃႈ ၵႂႃႇတၵႃႇမႃးၼၢင်းၵေႃႈ တွင်းပၢၼ်ႇ ဝႆႉတီႈၼႆႈၵွၼ်ႇၵႂႃႇ ပေႃးဝႃႈတွင်းပၢၼ်ႇ ၸဝ်ႈႁဝ်းယင်းသိုပ်ႇၶွင်ႇသိုပ်ႇၶႃႈ ၶႃႈတေၵႂႃႇမိူဝ်းလိုဝ်ႈၵွၼ်ႇၼႃႈ ၸဝ်ႈယႃႇဝႃႈၼႃႈ တႃႇမွၼ်ႇၼွင်ႉၶိူဝ်း ပီႈၵႅၼ်ႇႁၢင်ႈၼၢင်း ၶဝ်ႈမိူဝ်းထၢင်ႇၼႆႉ ၵူၺ်းၵႃႈယင်း တေၼွၼ်းႁၢမ်းၸီႇၵႃႇလၼႃႇ ယႃႇပေၵႂႃႇမိူင်းတႆးမိူင်းၼႆႉ ၸွင်ႇၸဝ်ႈၶဝ်ၵိူဝ်း ဢေႃႈ ၸဝ်ႈၶႂ်ႈၵဵဝ်ႇၶႂ်ႈသုမ်း ၼင်ႇႁိုဝ်ၵေႃႈၼမ်ၵမ်ၵႂၢင်ႈ တေၼွၼ်းပီႈၼွင်ႉဢမျႃး လူႇသုင်ၵႂႃႇၶဝ် ပိူၼ်ႈမႃးလွင်း ၼႆႉၵေႃႈႁဵတ်းပဵၼ်ပၢၼ်တၼ်းတႃႇ မိူဝ်းၶဝ်ႈထမ်းသႃႇသၼႃႇ သုင်ပိူဝ်ႈၵိၼ်ၶဝ်ႈၸွမ်းလွင်း မိူဝ်းၶဝ်ႈထမ်းသႃႇသၼႃႇ ၵွၼ်ႇၼင်ႇႁူဝ်ၵျွင်း ဢၼ်ၼႆႉမီးႁဵတ်းမီးၵုင်ႇၼေႃႈ ၸၢင်ႈမီးမုၼ်ၼႆၼႃႇ ၼႆႉၵေႃႈ ပုတ်ႉထႁဝ်းၶႃႈ ၼင်ႈဝတ်ႉၼင်ႈၵျွင်းသေ ႁေႃးတြႃး ႁေႃးၶျွတ်ႈပႃး ၸဵမ်ၽီသၢင်သတ်း ၵွၼ်ႇတူဝ်မိၼ်တူဝ်ၵၢင် တူဝ်ၵၢင်တူဝ်မိၼ် လႄႈ လိၼ်ၼႂ်းၽွင်း ၸုၼ်ႉသွင် 31 ၶူင်း မိူင်းလၢႆး တိုၵ်ႉၶမ်းၸမ်လႆႈလူင်းယဝ်ႉ လႆႈၵႂႃႇသၢင်ႈမိူင်းၽီမႃး ၶွင်ပိုတ်ႇၶမ်းၸဝ်ႈႁဝ်းၶႃႈ ပွင်သၢင်ႈတၢင်းလီ တီႈပုၼ်ႈမၼ်း လွင်ႈယၢပ်ႇမႆႈၵိၼ်ၶီႈ ပီၼႆႉၼၢင်းၶဝ်ၵေႃႈ ႁဵတ်းတြႃး ပိူၵ်ႇႁေႃးပျႃးၼႄၸဝ်ႈတူၺ်း တၢၼ်ႇတၢၼ်ႇယႃႇယႃႇ ၵႃႈၼႆႉ ၼိုင်ႈၵွၼ်ႇ ၵႂႃႇပဵၼ်ၸဝ်ႈပႃးလႄႈ မႃးယူႇတီႈၽၵ်းတူ လွမ်မုင်ႈလွမ်တူၺ်း ႁဝ်းပီႈမႃး ၶႂ်ႈႁၼ်ၼႃႈတႃၵျၢမ်းၵၢင် ၸဝ်ႈသင်ႇၶႃႇ ပဵၼ်ၸဝ်ႈပႃးလႄႈ ပီႈၵေႃႈပီႈလီၼွႆႉ ၼႆႉၵႂႃႇ ပိူဝ်ႈၵိူတ်ႇပဵၼ်ၵူၼ်းမႃး ၵူႈသူယႂ်ႇဝႃႈ လႆႈၵႂႃႇၶိုၼ်ႈၵၢင်ၶိုၼ်ႈၵျွင်း ၽၵ်းၵၢၼ်သီႇဝလမ်ႇ လႄႈ ယၵ်ႉတွႆႇတီႈၼင်ႇဝႃႈ ပေႃးတၢၼ်ႇၶႃႈလႄႈ မဵတ်ႉတေယႃႉၶဝ်ႈၵႂၢင်ႈမႃး တီႈလွင်ႈၵႃႈၶွင်ၵႃႈယဝ်ႉၼႃႇ။ ဢလူဝ်း ထႃႇႁေႃလမူၼ်းဝၼ်းၵေႃႈ မၼ်းပဵၼ်မႃးၵၼ် မီးႁၢင်ႈမီးၽၢင်ၶၢင် ၸွင်ႇမီးၽုင်း ၼႆႉၵေႃႈ ၶႃႈၵေႃႈ တေႃႇတႄႉ ၶႂ်ႈၵႂႃႇသဵင်ႈဢလွင်း ႁဝ်းၵေႃႈ တႄႉၶႃႈၵေႃႈ ယဝ်ႉၵေႃႈ ပီႈၼွင်ႉဢမျႃး လူဝ်ႇသူင်ႇၵႂႃႇ ၶဝ်ႈၶၼ်တူၺ်းၵၼ်ၼႃႇ။ ႁႂ်ႈလွႆးတၢင်းၵႂၢမ်းယႂ်ႇ ဢီႈလၢတ်ႈၼၢင်းၶဝ် တင်းသဵင်ႈတေႃႇႁဝ်းၶႃႈ ၸွင်ႇၼႆႉ ဢမ်ႇငၢႆႈ ပေႃးလွင်ႈတၢင်းႁူႉတၢင်းတၢတ်ႈ တၢင်းလၢတ်ႈတၢင်းမေႃ ပဵၼ်ဝႃႈ ပႃႈသူၺ်ႇ ပႃႈသူၺ်ႇ ဢေးၶဵမ်ႁႂ်ႈဝႆႉ မီးၼိူဝ်ယွင်ႇသႅင်ၼႃႇ ပႃႈသူၺ်ႇ မီးၵႃႈလႂ်ၵေႃႈမႃး ဢေးၶဵမ်မီးၼႆႉ ဢေးၶဵမ်မီးၼိူဝ်ယွင်ႇသႅင်ၼႆႉ ဢိူဝ်ႈ ႁႂ်ႈဢိူဝ်ႈ ပႃႈသူၺ်ႇမႃးဢဝ်လႄႈ ၶႃႈ ၽိုၵ်းသွၼ်လၢၼ်ၵႂႃႇ လွင်ႈပိင်ႇၺႃႇလႅမ်လုၵ်ႈလၵ်း ႁူႉၸၵ်းမေႃၵျၢင်ႉ ၶျူၼ်းမႃးထူၼ်ႈ ဢလူဝ်း လွင်ႈၼင်ႇပိင်ႇၺႃႇၼႂ်းတၢၼ်ႇတႁဝ်းၶႃႈ ၽုၵ်ႇဝႆႉမီးႁႅင်းမိူၼ်တွၼ်း ၶႂ်ႈလႆႈသွၼ်ပေႃးတႄႉၼႆႉ ပဵၼ်ဝႃႈငိၼ်းမူၼ်ႈသႄႈသွင် ၶႂ်ႈလႆႈယၵ်ႉလူဝ်ႇၼႃႈၵၢင် ၼႃႈၵျွင်းၸဝ်ႈၵေႃႈ ၵႅၼ်ႇၸဵၼ်ၶႂ်ႈပၢင် ၸဵမ်မိူဝ်ႈၶမ်းၸဝ်ႈ တိုၵ်ႉမႃးၼင်ႈသွၼ်ၶူးယွၼ်း ႁႂ်ႈမႃးၸဝ်ႈသွၼ်ၸဵမ်ၵူႈၵျွင်း ဝၢင်းႁွင်ႈထူးၸဵမ်တီႈလႆႈ ၼပ်ႉပႃးၵႃႈၼၼ်ႉ လိၵ်ႈမၢၼ်ႈလိၵ်ႈတႆး မေႃတွၼ်းသဵင်ဝႃႈသဵင် ဢလူဝ်း ၸဝ်ႈၸႃႇ ဝိသႃႇသရၼ ၸဵမ်လိၵ်ႈမၢၼ်ႈလိၵ်ႈတႆး ၸဝ်ႈႁဝ်းမေႃတွၼ်းသဵင်ဝႃႈသဵင် ၸဝ်ႈၼင်ႇၵပ်းပီႈသင်ႇၶႃႇ ယႃႇႁၢမ်းတီႈၵျွင်း ပိူၼ်ႈယင်းမႃးမႃးႁႃလႄႈဝဵင်း ထိုင်တီႈၵျွင်းၸဝ်ႈသဝ်း ထၢင်ႇဝၢၼ်ႇယၢမ်း ၼႆႉပေႃးၸဝ်ႈၸႃႇ ဝိသႃႇသရၼ ဢမဵဝ်းၵီႈလႄႇ ပီႈႁၢႆႉသဵင်မူတ်းယဝ်ႉ ၶမ်းၸဝ်ႈယႃႇၵႂႃႇ ပီႈႁၢႆႉသဵင်မူတ်းယဝ်ႉ ၶမ်းၸဝ်ႈယႃႇၵႂႃႇ ယၢၼ်ပိူင်တႃႇလႃႇ ၼႆႉၵေႃႈ ၶႃႈႁဝ်းၶဝ်ပဵၼ်ၼၼ်ႉ ၸွမ်းၼင်ႇၼႃႇဢလႃး ဢေႃႈ ၸဝ်ႈႁဝ်းၶႃႈ တၢင်းလၢတ်ႈႁေႃးတြႃး မေႃၼႃႇၶႃႈ။ မိူဝ်ႈၼႆႉ ၼၢင်းၶႃႈၼွၼ်းတီႈၼႂ်းၽႃႈထွမ်ႇ ၸဝ်ႈႁဝ်းၶႃႈႁေႃးၶႃႈပၼ်တြႃး ပီႈၼွင်ႉဢမျႃး မေႃၼႃႇၶႃႈ။ ၼၢင်းၶႃႈပေႃးလုၵ်ႉမိုၼ်းတႃၽုၺ်ႇ ၽႃႈသဵင်လႄႈသဵင်ထွမ်ႇ ၼႆႉၵေႃႈ တၢင်းၵႃႈ မႃးၼၢင်းၶႃႈယွၼ်းလၢတ်ႈပၼ်သတိ သၵေႃႈ ၸဝ်ႈႁဝ်းၶဝ် ထွမ်ႇၵႂႃႇ ၼေႃႈ ၸဝ်ႈသြႃႇပတၼ်ႇတႃႉၶမ်းၸဝ်ႈ ၶၢမ်ႇငဝ်ႈၵျွင်းၸဝ်ႈႁဝ်းၶႃႈ မိူင်းဢိူဝ်ႈၼေႃႈ။ ၽၵ်းၶႃႈၼႃႈ။ ဢလူဝ်း ဢမျူဝ်းၵီႈလႄႇ ပီႈႁၢႆးသဵင်မူတ်းယဝ်ႉ ၶမ်းၸဝ်ႈ ယႃႇၶႂ်ႈယွၼ်းၽၵ်းၶႃႈၼႃႈ။ ပီႈၶႂ်ႈယွၼ်းၽၵ်း ပီႈၶႂ်ႈပူႇၽၵ်း သေယဝ်ႉ မိူဝ်းၶဝ်ႈၵၢၼ်ပိူၼ်ႈလူင်။ လိၵ်ႈၵႂၢမ်းလွင်ႈလင် တၵ်ႉၵႃႇမႃႇလၢင်း ၶႃႈလၢတ်ႈၵႂၢမ်းတၢင်းၶဝ်ယုမ်ႇ ၼႆၵေႃႈၼႃႇ ၸဝ်ႈၶႃႈၸၢင်ႈၸွႆႈ။ ဢၼ်လႂ်မၼ်းႁိုဝ်မိူၼ်ၵၼ် တင်းဢၼ်ႁွမ်ႁွမ်ႁူၺ်ႁူၺ် ယူႇၼႂ်းၵျွင်း ဢေႃႈ ၼေႃႈ ပေႃႈၸဝ်ႈႁဝ်း ဢေႃႈ ယၢၼ်ၽၢတ်ႇ ၼေႃႈၸဝ်ႈ ပေႃႈၸဝ်ႈမိူဝ်းၶဝ်ႁဵတ်း ပေႃးႁိူၼ်းသေယူႇလူၺ်ႈ ၼွၼ်းႁူႉၼႄလုၵ်ႈမေး ပၼ်ၼႆၵေႃႈ ၵူဝ်ၸဝ်ႈႁဝ်းၶႃႈ ၶႃႈၶမ်မူတ်းၼေႃႈ ပီႈ ၵူဝ်လႆႈၶမ်မူတ်းလူင်ထုင်ႉၼေႃႈ ပီႈ ၸႂ်ႈလႄႈၶႃႈ မႂ်ႇသုင်ၵတ်းယဵၼ်လီၼွၼ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼႆႉ ၵူႈၸဝ်ႈၶႃႈ။ ယႃႇပေပၼ် ၸိတ်ႉၵႃႇယဝၸီႇၵမ်ႇ မၼေႃးဝၸီႇၵမ်ႇ လၢႆးသမ်ႇလၢႆးပိူင်သေၵမ်းၶႃႈ။ ယွၼ်းၵူႈဝႃႈ တၢင်းမူၼ်ႈတၢင်းပျေႃႇ ႁႂ်ႈပေႃးလႆႈမႃးမူၼ်ႈမႃးပျေႃႇပၼ် ပီႈၼွင်ႉဝဵင်းၶမ်းမိူင်းမူးႁဝ်းၶဝ် ၵူႈပီၵူႈပီၼႆႉၶႃႈ ဢၼ်ၶဝ်ၶဝ်ဢမ်ႇပၢႆႈ ဢမ်ႇႁၢႆၼႆႉ ၶဝ်ၶဝ်လႆႈမႃးပၼ်ဢိင်ပၼ်ႁႅင်း ပီသုတ်းယင်း ပီႈၼွင်ႉမိူင်းမူးႁဝ်းၶဝ် ၵူႈပီၶႃႈၼႆႉ ၵႃႈဢၼ်ၶႃႈပႆႇလူႉႁၢႆတၢႆၵႂႃႇၼႆႉ ၸဝ်ႈသြႃႇၵေႃႈ တေဢမ်ႇလႆႈလူင်းၵၢၼ်လူင်းၵျွင်းၶႃႈၼႆႉ တၵႃႇမႃးတင်းသၢမ်ၶိူဝ်းၵေႃႈ ယိၼ်းဢဝ်ၵုင်ႇမုၼ်ၸဝ်ႈသြႃႇၼႆႉ တၢင်ႇၶီႈမွမ်ႇတွမ်ႁူဝ်သေလႄႈ ၶီႇၽၼ်ဢဝ်ငဝ်းၸဝ်ႈႁဝ်းၶႃႈၼႆႉ မိူဝ်ႈၼႆႉလႆႈၵိၼ်ၼမ်ႉပဝ်ႇ ဢူင်းၽြႃးဢူင်းၽီၸဝ်ႈႁဝ်းၼႆႉ ၶိုၼ်းလုၵ်ႉပဵၼ်တူဝ်မႃးၶႃႈၼႆႉၼႃႇ။ ပေႃးဢမ်ႇၼၼ်တႄႉ မရၼပေႃးၶျွတ်ႈယဝ်ႉၶႃႈၼႆႉ။ ၸဝ်ႈၶႃႈ ဢဝ်ၶႃႈလွတ်ႈၼႂ်းမရၼၼႆႉၵေႃႈၶႃႈ ဢဝ်ၵုင်ႇမုၼ်ၵျေးၸူးၸဝ်ႈႁဝ်းသေ တၢင်ႇၶီႇမွမ်ႇတွမ်ႁူဝ် ၶီႇၽၼ်ဢဝ်ငဝ်းၸဝ်ႈႁဝ်းၶႃႈ ၵူႈၸဝ်ႉၼႂ်ဝၼ်းၶမ်ႈၶႃႈ တိုင်ႇဝႆႈၽြႃး တြႃးသင်ႇၶႃႇ တီႈႁိူၼ်းတီႈယေးၼႆႉၵေႃႈၶႃႈတႄႉ ဢႃႇယုင်ႇၶႃႈ ႁၼ်ထိုင်ၸဝ်ႈ